မႂ်ႇသုင်ၶႃႈ။ ၶႃႈတေမႃးၶႆႈၼႄ လၢႆးႁႃငိုၼ်းၼႂ်းဢွၼ်ႇလၢႆးၶႃႈ။ ဢၼ်ငၢႆႈသုတ်းၶႃႈ ၸိုဝ်ႈမၼ်းဝႃႈ ဝႅပ်ႉၾူး ၼႆၶႃႈဢေႃႈ။ ၵႃႈပူၼ်ႉမႃး ပိူၼ်ႈႁႃငိုၼ်းၶႃႈၼေႃႈ YouTube, Facebook, TikTok ၵမ်ႈၽွင်ႈၵေႃႈလႆႈ ၵမ်ႈၽွင်ႈၵေႃႈဢမ်ႇလႆႈၶႃႈ။ ၵူၺ်းၵႃႈ ဝႅပ်ႉၾူးၼႆႉတႄႉ မၼ်းပဵၼ်ဢၼ်ငၢႆႈငႅမ်ႈသုတ်းၶႃႈ။ ငၢႆႈငႅမ်ႈသုတ်းၶႃႈ။ ႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈ သၢႆႉဢပ်ႉၶႃႈၼေႃႈ။ ပေႃးသၢႆႉဢပ်ႉယဝ်ႉယဝ်ႉ ႁဝ်းဢိၼ်ႇဝၢႆႉတႆးၵေႃႉ 15 ၵေႃႉၵူၺ်းၶႃႈ။ ပေႃး 15 ၵေႃႉၶဝ်ႈမႃးယဝ်ႉၼႆၸိုင် ႁဝ်းတေၸႃႉလႆႈငိုၼ်းဢဝ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ၶႃႈတေၼႄလၢႆးသၢႆႉဢပ်ႉမၼ်းၶႃႈ။ ၵူၺ်းၵႃႈ ၾၢင်ႉသတိၶႃႈ။ လူဝ်ႇၵေးသျိၼ်းမၼ်း ႁႂ်ႈပဵၼ် US ၶႃႈၼေႃႈ။ သမ်ႉပေႃးသႂ်ႇဢသၢၵ်ႈ တေလႆႈတဵမ် 18 ၼႆၵူၺ်းၶႃႈ။ ငၢႆႈငႅမ်ႈသုတ်းၶႃႈ။ ႁဵတ်းသင်ၼႆ ပိူၼ်ႈၵေႃႈႁႃငိုၼ်းၶႃႈၼေႃႈ၊ ႁဝ်းၵေႃႈႁႃငိုၼ်းၶႃႈၼေႃႈ၊ ပိူၼ်ႈတင်းႁႃလႆႈ၊ ႁဵတ်းသင်ႁဝ်းႁႃဢမ်ႇလႆႈၶႃႈ။ ပေႃးယူႇမိူင်းမၢၼ်ႈ မိူင်းတႆး မိူင်းထႆးၵေႃႈၶႃႈၼေႃႈ၊ လၢႆးထုၵ်ႇငိုၼ်းမၼ်းသမ်ႉ Binance account ၼႆၶႃႈဝႃႈ၊ တေလႆႈၽုၺ်ႇ Binance account ၶႃႈ။ ပေႃးၽုၺ်ႇ Binance account ၼႆၸိုင် ငိုၼ်းတေၶဝ်ႈၵႂႃႇၼႂ်း Binance account ၼၼ်ႉၶႃႈဝႃႈ။ ယွၼ်ႉပိူဝ်ႈၸိူင်ႉၼၼ် မၼ်းဢမ်ႇယၢပ်ႇမိူၼ်ၸိူင်ႉၼင်ႇတၢင်ႇမဵဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႅၼ်းတေႃႈ ဢွၼ်ၵၼ်သၢႆႉဢပ်ႉသေ ၸွႆႈသျႄးပၼ်ဝီႇတီႇဢူဝ်ႇၼႆႉၶႃႈလႄႈ။ မႂ်ႇသုင်ၶႃႈ။ ယူႇတီႈလႂ်ၵေႃႈ ႁႂ်ႈပဵၼ်တႆး ပၢႆးယူႇလီပဵၼ်ထီႉၼိုင်ႈၶႃႈ။ ႁႂ်ႈယူႇလီမီးငိုၼ်းၶႃႈ။ ၶဝ်ႈၵႂႃႇ App Store ၶႃႈ။ ပေႃးယဝ်ႉယဝ်ႉ တႅမ်ႈ ဝႅပ်ႉၾူး ၼႆၶႃႈ။ ဢၼ်ၼႆႉၵမ်းလဵဝ်ၶႃႈ၊ ဢၼ်တၢင်းတႂ်ႈၼႆႉ တဵၵ်းဢၼ်ၼႆႉၶႃႈလႄႈ။ သမ်ႉတဵၵ်း ၵႅတ်ႉ ၼႆႉၶႃႈလႄႈ။ ဢူဝ်ႇပႅၼ်ႇၶႃႈ ၵမ်းၼႆႉ။ ဝႅပ်ႉၾူး လႆႈယဝ်ႉၶႃႈ။ ၸွႆႇဝႅပ်ႉၾူးၶႃႈလႄႈ။ သႂ်ႇဢသၢၵ်ႈႁဝ်းၶႃႈလႄႈ၊ ႁႂ်ႈမၼ်းလိူဝ် 18 ၶႃႈၼႃႈ။ ၶွၼ်ႇတီႇၼိဝ်းၶႃႈ။ ၶႃႈလႆႈၶဝ်ႈၸွမ်း iCloud ၶႃႈ။ တႅမ်ႈၸိုဝ်ႈၶႃႈလႄႈ။ သမ်ႉလိူၵ်ႈသၢမ်ဢၼ်ၶႃႈလႄႈ။ လိူၵ်ႈဢၼ်လႂ်ၵေႃႈလႆႈၶႃႈ။ ၶွၼ်ႇတီႇၼိဝ်းၶႃႈ။ တဵၵ်း ထရူး ဢၼ်ၼႆႉၶႃႈလႄႈ၊ ထီႉသွင်ၼႆႉၶႃႈ၊ ၶႃႈတဵၵ်းတႄႉ။ တၢင်ႇဝီႇတီႇဢူဝ်ႇၼိုင်ႈဢၼ်ၶႃႈလႄႈ။ ၶႃႈတေလိူၵ်ႈဝီႇတီႇဢူဝ်ႇၶႃႈ ဢၼ်ၼႆႉၶႃႈ။ ဝီႇတီႇဢူဝ်ႇၼႆႉ မၼ်းလႆႈတႃႇ 3 မိၼိတ်ႉၵူၺ်းၶႃႈ။ ယႃႇပေလိူၵ်ႈဝီႇတီႇဢူဝ်ႇဢၼ်ယၢဝ်းၶႃႈ။ တႅမ်ႈၸိုဝ်ႈဝီႇတီႇဢူဝ်ႇႁဝ်းၶႃႈလႄႈ ၵမ်းၼႆႉ။ ၶႃႈတႅမ်ႈယဝ်ႉၶႃႈ။ တႅမ်ႈႁူဝ်ၶေႃႈမၼ်းၼၼ်ႉၶႃႈၼႃႇၼေႃႈ။ တဵၵ်းဢၼ်တၢင်းတႂ်ႈၼႆႉၶႃႈလႄႈ။ ဢၼ်တၢင်းတႂ်ႈသုတ်းၼႆႉၶႃႈ။ ပႂ်ႉသူႈၵႅပ်ႉၶႃႈ။ လႆႈၵႂႃႇၶႃႈ ၵမ်းၼႆႉ လႆႈၵႂႃႇၶႃႈ။ ၵမ်းၼႆႉ တဵၵ်းပရူဝ်ႇၾၢႆႇၶႃႈလႄႈ။ သမ်ႉတဵၵ်း ၶရီႇဢေႇတႃႇ ၼႆႉၶႃႈ။ ႁဝ်းတူၺ်းၶႃႈၼေႃႈ။ ႁႂ်ႈလႆႈ သူႇပႃႇလၢႆႉ ႁႃႈဢၼ်ၶႃႈဝႃႈၼႆ တႃႇတေလႆႈငိုၼ်း။ ဢၼ်ၼႆႉတႄႉ ဝႆႉသေၵွၼ်ႇၶႃႈလႄႈ။ တဵၵ်းဢၼ်တၢင်းတႂ်ႈၼႆႉၶႃႈလႄႈ ဢိၼ်ႇဝၢႆႉၶႃႈ။ ႁဝ်းဢိၼ်ႇဝၢႆႉ တႆးၵေႃႉႁဝ်းၶႃႈၼေႃႈ၊ ဢူၺ်းၵေႃႉႁဝ်း၊ ႁဝ်းၵေႃႈႁႂ်ႈလႆႈငိုၼ်း ၶဝ်ၵေႃႈႁႂ်ႈလႆႈ။ တဵၵ်းဢိၼ်ႇဝၢႆႉထႅင်ႈၶႃႈလႄႈ။ တဵၵ်းၾဵတ်ႉသ်ပုၵ်ႉၶႃႈလႄႈ။ ႁဝ်းပိုၼ်ၽႄႈၼႂ်းၾဵတ်ႉသ်ပုၵ်ႉၶႃႈၼေႃႈ။ တႅမ်ႈၶႃႈလႄႈ၊ ၶႂ်ႈတႅမ်ႈသင်ႁိုဝ်ၵေႃႈ တႆးၵေႃႉႁဝ်း ဢွၼ်ၵၼ်မႃး ၵပ်းသိုပ်ႇ လိင်ႉဢၼ်ၼႆႉလႄႈ ၸိူင်ႉၼႆၶႃႈ။ ပေႃးယဝ်ႉယဝ်ႉ သျႄးၶႃႈလႄႈ။ တႆးၵေႃႉႁဝ်း ႁၼ်ၵႂႃႇၶႃႈ ၵမ်းၼႆႉ။ တႅတ်ႈတေႃးယဝ်ႉၶႃႈ။ ၵမ်းၼႆႉ ႁဝ်းတူၺ်းလၢႆးသိုဝ်ႉ သူႇပႃႇလၢႆႉၶႃႈလႄႈ၊ သျွပ်ႉၶႃႈလႄႈ။ တဵၵ်းသူႇပႃႇလၢႆႉၶႃႈလႄႈ ၵမ်းၼႆႉ။ ၶႂ်ႈသိုဝ်ႉၵႃႈႁိုဝ်ၵေႃႈ သိုဝ်ႉၶႃႈလႄႈ။ တဵၵ်းသေ သႂ်ႇပႅงႉဢၶဝ်ႉႁဝ်း ၸိူင်ႉၼႆၵူၺ်းၶႃႈ။ ဝႃႈ ၵူၼ်းလႆႈၶဝ် မီးၼိုင်ႈၵေႃႉၶႃႈၼႆႉ။ မႂ်ႇသုင်ၶႃႈ။ ၶႅၼ်းတေႃႈ ဢွၼ်ၵၼ်သၢႆႉဢပ်ႉသေ ၸွႆႈသျႄးပၼ်ဝီႇတီႇဢူဝ်ႇၼႆႉၶႃႈလႄႈ။ မႂ်ႇသုင်ၶႃႈ။ ယူႇတီႈလႂ်ၵေႃႈ ႁႂ်ႈပဵၼ်တႆး ပၢႆးယူႇလီပဵၼ်ထီႉၼိုင်ႈၶႃႈ။ ႁႂ်ႈယူႇလီမီးငိုၼ်းၶႃႈ။